မႂ်ႇသုင်ပီႈၼွင်ႉတႆးတင်းသဵင်ႈ ၵူႈၸဝ်ႈၵူႈတူၼ် ၵူႈၸဝ်ႈၵူႈပႃး ၸဝ်ႈသင်ႇၶႃႇ ၵူၼ်းၽူႈထဝ်ႈၼၢႆးသိၼ် ပီႈၼွင်ႉၵႃႉၶၢႆ ဢၼ်ၼပ်ႉယမ် တိုဝ်းယမ် ၵူဝ်းၵႂၢႆႇၽြႃးပဵၼ်ၸဝ်ႈ။ ဝၼ်းမိူဝ်ႈၼႆႉ ႁဝ်းၶႃႈတေယွၼ်းမႃးလၢတ်ႈၶိူဝ်း ထၢတ်ႈမႅတ်ႈၽြႃးပဵၼ်ၸဝ်ႈ။ ၽြႃးဢၼ်ဝႃႈၼၼ်ႉ ပေႃးႁဝ်းလႆႈဝႆႈသႃ မိူဝ်ႈမၼ်းၸဝ်ႈပဵၼ်ၽြႃးယူႇၵေႃႈလီ၊ ယၢမ်းၼႆႉ ႁဝ်းလႆႈမႃးတိူင်ႇပၢင်ႇဝႆႈထိုင် ၵႂၢမ်းသွၼ်ၽြႃးပဵၼ်ၸဝ်ႈ တြႃးပဵၼ်ၸဝ်ႈ ဢၼ်ႁဝ်းလႆႈဝႆႈသႃ ႁဵတ်းၸွမ်း ယုမ်ႇယမ်ၼပ်ႉယမ်ၵူဝ်းၵႂၢႆႇယူႇဝၼ်းမိူဝ်ႈၼႆႉၼႆၶႃႈၼေႃႈ။ မၢင်ၸိူဝ်းၵေႃႈဝႃႈ 2500 ပီ တေၸမ်သဵင်ႈ ပုတ်ႉထသႃႇသၼႃႇ ဢမ်ႇမေႃသဵင်ႈလႆႈၶႃႈၼႆ ၶဝ်ဝႃႈၼႃႇ။ ပေႃးပီႈၼွင်ႉထႆးဝႃႈၼႃႇ ပေႃးမီးပုတ်ႉထပေႃးရိသတ်းသီႇ ဢၼ်ဝႃႈၼၼ်ႉ ၼမ်ႇပၢတ်ႈၼိုင်ႈ တေပဵၼ်ၽိၵ်ႉသုၼႃႇ ၽြႃးၽိၵ်ႉသု၊ သွင်မႃး ၽြႃးၽိၵ်ႉသုၼီႇ၊ သၢမ်မႃး ဢုပႃႇသၵ်ႉ၊ သီႇမႃး ဢုပႃႇသိၵႃႇ။ ပေႃးမီးသီႇၸဝ်ႈသီႇပႃးၼႆႉ ယင်းလုမ်းလႃးတူၺ်းထိုင် သႃႇသၼႃႇၽြႃးပဵၼ်ၸဝ်ႈယူႇ တေလႆႈႁၢႆယၢပ်ႇ။ မိူဝ်ႈၼႆႉ ႁဝ်းၶႃႈတေဢွၼ်ဢဝ်ပီႈၼွင်ႉႁဝ်းၶဝ် လႆႈမႃးႁူႉ ႁၼ်ထိုင် ဢၼ်ႁဝ်းၵူဝ်းၵႂၢႆႇ ဢၼ်ႁဝ်းၼပ်ႉယမ်ယူႇ ဢမ်ႇဝႃႈပဵၼ်ႁုၼ်ႇႁၢင်ႈၽြႃးပဵၼ်ၸဝ်ႈ ဢမ်ႇဝႃႈၵႂၢမ်းသွၼ်ၽြႃးပဵၼ်ၸဝ်ႈ ဢမ်ႇဝႃႈသင်ႇၶႃႇၸဝ်ႈ ဢၼ်ဢွၼ်ႁဝ်းလႄႈ ႁႂ်ႈလႆႈမီးတီႈပိုင်ႈဢိင် ၼႂ်းၸႂ်ၼႂ်းတူဝ် ဢမ်ႇဝႃႈပၢႆး ယၢမ်းၵတ်းၵေႃႈလီ ယၢမ်းမႆႈၵေႃႈလီ ယၢမ်းတုၵ်ႉၶၵေႃႈလီ ယၢမ်းပျေႃႇၸႂ်ၵေႃႈလီ တိုၼ်းတေလႆႈမီး ဢမ်ႇဝႃႈသႃႇသၼႃႇ ဢမ်ႇဝႃႈၵၢၼ်ႁဵတ်းၵၢၼ်သၢင်ႈၼႆၶႃႈၼေႃႈ။ မိူဝ်ႈၼႆႉ ယွၼ်းဢဝ်ပီႈၼွင်ႉၶဝ် လႆႈမႃးႁူႉၸၵ်း ထၢတ်ႈၽြႃးပဵၼ်ၸဝ်ႈ ဢၼ်မီးဝႆႉယူႇၼႂ်းမိူင်းၶူင်းၵၢင်။ ဝၼ်းမိူဝ်ႈၼႆႉ ႁဝ်းၶႃႈတေဢွၼ်မိူဝ်းႁူႉၸၵ်း ထၢတ်ႈၽြႃးပဵၼ်ၸဝ်ႈ ဢၼ်မီးဝႆႉယူႇ လႄႈ လႆႈမႃးယူႇတီႈ ပိူၼ်ႈႁွင်ႉဝႃႈ မူႇၼိထိၽြႃးရႃႇၸူးပထမ်ႇ ၼႂ်းဢူင်ค์สมเด็จพระสังฆราช ญาณสังวร မၼ်းၸဝ်ႈဢၼ်ပဵၼ်တူၼ် ဢၼ်လႆႈလူႉ မရၼသဵင်ႈၵႂႃႇၼၼ်ႉၼႆၶႃႈၼေႃႈ၊ တၢႆၵႂႃႇယဝ်ႉၼၼ်ႉၶႃႈ။ မိူဝ်ႈၼႆႉ ပိုၼ်းဢၼ်ႁဝ်းၶႃႈလႆႈယွၼ်းလၢတ်ႈၼႆႉၼႆၶႃႈၼႃႇ မီးပေႃႈလုင်းထွင်းလီၼႆၶႃႈၼႃႇ ပဵၼ်ၸိူဝ်ႉၶႄႇ လႆႈမႃးယူႇမိူင်းထႆး လႆႈႁဵတ်းတၢင်းၵႃႉတၢင်းၶၢႆ 30 ပီပူၼ်ႉမႃး ဢမ်ႇႁိုင်ဢမ်ႇၼၢၼ်းၼႆၶႃႈၼႃႇ။ ၵေႃႈပဵၼ်ၵူၼ်းၵေႃႉၼိုင်ႈလႄႈ လႆႈသူးတွင်းတၢင်ႇထိုင်ၽြႃးပဵၼ်ၸဝ်ႈ ၵွပ်ႈသင်ၼႆ ၽြႃးပဵၼ်ၸဝ်ႈ ၵိူတ်ႇၶိုၼ်ႈတီႈမိူင်းဢိၼ်ႇတိယႃႇ ပူၼ်ႉမႃး 2000 ပီပၢႆၼႆၶႃႈၼေႃႈ။ ထၢတ်ႈတူဝ် ဝႃႈလုၵ်ႈဢၼ်မႃးပဵၼ်ထၢတ်ႈမႅတ်ႈ မႃးပဵၼ်ၵႅဝ်ႈပဵၼ်သႅင်ၼၼ်ႉၼႆၶႃႈၼေႃႈ။ မိူဝ်ႈၵၢပ်ႈၽြႃးပဵၼ်ၸဝ်ႈ လူႉႁၢႆပင်းၵႂႃႇမႂ်ႇမႂ်ႇတႄႉ တေမီးၵၢၼ်ၵူဝ်းၵႂၢႆႇ လႆႈႁဵတ်းၵွင်းမူးဝႆႉယူႇတီႈၼႂ်းမိူင်းဢိၼ်ႇတိယႃႇ 84,000 ပၢႆ မိူဝ်ႈလဵဝ်သမ်ႉ ပေႃးလူႉႁၢႆပင်း ၸူမ်ႁၢႆၵႂႃႇၼႂ်းလိၼ်ၼႆႉ ပေႃႈလုင်းထွင်းလီၼႆႉ မိူဝ်ႈပီလႂ်မၼ်းဢမ်ႇဝႃႈၼႆၶႃႈၼေႃႈ မၼ်းတေမိူဝ်းၵဵင်းမႂ်ႇ ယဝ်ႉၵေႃႈၵႂႃႇတီႈသုၶူဝ်ထႆး လႆႈၵႂႃႇတိူင်ႇပၢင်ႇတီႈၵွင်းမူးတီႈၼိုင်ႈ လႆႈသူးတွင်းယွၼ်းထိုင် ပႃႇရမီႇၽြႃးပဵၼ်ၸဝ်ႈ ႁႂ်ႈလုင်းထွင်းလီ တေၵေႃႈ တေလႆႈၵူဝ်းၵႂၢႆႇ ယဝ်ႉၵေႃႈတေၽိတ်ႈပၢင်း ဢဝ်ၶိုၼ်ႈၵႂႃႇဝႆႉတီႈၵွင်းမူး ဢဝ်ၵႂႃႇဝႆႉတီႈၽြႃး ၽူႈလႂ်ၵူၼ်းလႂ်သေဢမ်ႇဝႃႈၼႆ မႃးယွၼ်းၵႂႃႇၼႆ ပေႃႈလုင်းထွင်းလီၵေႃႉၼႆႉ တေၶတ်းၸႂ် သိုပ်ႇႁၵ်ႉသႃ ထၢတ်ႈၽြႃးပဵၼ်ၸဝ်ႈ ဢၼ်ၼႆႉပဵၼ်တီႈမႃးၼႆၶႃႈၼေႃႈ။ ပေႃႈလုင်းထွင်းလီၼႆႉ ပဵၼ်ၵူၼ်းဢၼ်ၵႃႉၵႃႉၶၢႆၶၢႆမႃး မီးယူႇဝၼ်းၼိုင်ႈၼႆႉ လႆႈၶတ်းၸႂ်ၼင်ႈတြႃး ဝႆႈၽြႃး ၼင်ႈသမႃႇထိ ၼင်ႈၵႂႃႇၼင်ႈမႃးၼႆ ဝၼ်းၼိုင်ႈၼႆႉ လႆႈၵႂႃႇငႄးသြႃႇ သြႃႇမၼ်းၸဝ်ႈၵေႃႈပဵၼ်ၵူၼ်းၵူၺ်းၼႆၶႃႈၼႃႇ။ ယဝ်ႉၵေႃႈမီးဢၼ်တၢင်းထွတ်ႈတၢင်းမႅတ်ႈ ပူၼ်ႉမႃးၵေႃႈလႆႈ 50 ပီပၢႆ။ ပေႃႈလုင်းထွင်းလီ မီးပိုၼ်းလႆႈသၢင်ႈမႃးၼႆၶႃႈၼေႃႈ ဢၼ်မီးၽြႃးၼမ်ၼမ်ၼႆလႄႈ လႆႈမႃးၸူႉႁွမ်ဝႆႉတီႈပေႃႈလုင်းထွင်းလီၼႆႉ ပေႃးဝႃႈတေႁွတ်ႈဝၼ်းၽြႃးသေဢမ်ႇဝႃႈၼႆ တေလႆႈမႃးႁႃၶႃႈၼႃႇ တေမႃးႁႃတီႈႁိူၼ်းပေႃႈလုင်းထွင်းလီ။ ပေႃႈလုင်းထွင်းလီဢဝ်ထၢတ်ႈၽြႃးပဵၼ်ၸဝ်ႈဢၼ်မႅတ်ႈ လႆႈမႃးႁႃတီႈႁိူၼ်းႁင်းၵူၺ်းသေလႄႈ လႆႈၵႂႃႇသူင်ႇႁဵတ်းၵွင်းမူး မီးယူႇ 800 ၵွင်းမူး ၼႂ်းမိူင်းထႆး ၼႂ်းမိူင်းမၢၼ်ႈ ၼႂ်းၶႄႇၼႃႇ။ ယဝ်ႉၵေႃႈ ႁဵတ်းၽြႃးဢဝ်သႂ်ႇဝႆႉတီႈၸိၵ်းၸွမ် ၸိၵ်းၸွမ်ၽြႃးပဵၼ်ၸဝ်ႈ။ ပေႃးၽႂ်ႁဵတ်းၽြႃးသူႇယႂ်ႇယႂ်ႇဢေႃႈၼႆၵေႃႈ မႃးယွၼ်းတိူင်ႇပၢင်ႇၼႃႇ မႃးဢဝ်တီႈပေႃႈလုင်းထွင်းလီၼႃႇ။ ၵူၺ်းၼႃႇဝႃႈ ပေႃးဢဝ်မိူဝ်းယဝ်ႉဢေႃႈၼႆ တေလႆႈႁဵတ်းၸိူင်ႉႁိုဝ်ၼႆ တေလႆႈဢဝ်ၵႂႃႇၵူဝ်းၵႂၢႆႇ ၵူၼ်းဢၼ်တေမႃးဢဝ်ၼႆၵေႃႈ လူဝ်ႇမီးတၢင်းၼပ်ႉယမ်။ ၵႃႈၼႆႉတႄႉမီး ၸဝ်ႈသူမ်လဵတ်း သင်ႇၶရၢတ်ႈ ဢူင်းဢၼ်လႆႈတၢႆၵႂႃႇၼၼ်ႉၼႃႇ လႆႈမၵ်းမၼ်ႈ လႆႈတတ်း တႅပ်းတတ်းဝႃႈ ပဵၼ်ဢၼ်မၢၼ်ႈ ပဵၼ်ဢၼ်ၸႅတ်ႈတႄႉတႄႉၼႆၶႃႈၼႃႇ။ မၼ်းၸဝ်ႈၵေႃႈလႆႈမႃး ၽိတ်ႈပၢင်း ဢဝ်ၵႂႃႇႁဵတ်းၵွင်းမူး ဢဝ်ၵႂႃႇၵူဝ်းၵႂၢႆႇ ဢဝ်ႁဵတ်းၽြႃး ပဵၼ်လၢႆတီႈလၢႆဢွင်ႈ။ ယဝ်ႉၵေႃႈ ၼႂ်းမုၼ်ၸဝ်ႈ ဢၼ်ပဵၼ်မုၼ်ၸဝ်ႈ မီးသီႇလ မီးသိၼ်သီႇလ မီးတြႃးမျၢတ်ႈၼၼ်ႉၼႆၵေႃႈ လႆႈမႃးၽိတ်ႈပၢင်းဢဝ် ထၢတ်ႈၽြႃးပဵၼ်ၸဝ်ႈ ယဝ်ႉၵေႃႈ ထၢတ်ႈမုၼ်ၸဝ်ႈ ပိူၼ်ႈႁွင်ႉဝႃႈ ၽြႃးဢရႁၼ်ႇၼၼ်ႉၼႆၶႃႈၼေႃႈ လႆႈမိူဝ်းၵူဝ်းၵႂၢႆႇဝႆႉ လၢႆတီႈလၢႆတၢင်း။ မီးၽူႈၵပ်းၵၢႆႇ မီးၽူႈတႅပ်းတတ်းဝႃႈ ပဵၼ်ဢၼ်ၸႂ်ႈတႄႉတႄႉၼႆ။ ပေႃးပဵၼ်ထၢတ်ႈၽြႃးဢၼ်ဢမ်ႇၸႅတ်ႈၼႆၼႃႇ ႁုၼ်ႇႁၢင်ႈမၼ်းတေမိူၼ်ၵၼ်ၵႂႃႇ တင်းသဵင်ႈတင်းမူတ်းၼႆၶႃႈၼေႃႈ။ ပေႃးပဵၼ်ဢၼ်ၸႅတ်ႈၼႆ မၼ်းတေၶိုၼ်ႈယူႇ မိူၼ်ၸိူင်ႉၼင်ႇ တူဝ်ၵူၼ်းႁဝ်းၼႆႉၶႃႈၼႃႇ။ ၵူၼ်းႁဝ်းၼႆႉၵေႃႈ တေမီးသုင် မီးဢႅၵ်ႇ မီးတမ်ႇ မီးၶၢဝ် မီးလမ်။ ဢၼ်ထၢတ်ႈၽြႃး ဢၼ်မႃးႁႃပေႃႈလုင်းထွင်းလီၼႆႉၼႆၵေႃႈ ၼိုင်ႈ တေပဵၼ်ၽြႃး ဢၼ်ပိူၼ်ႈႁွင်ႉဝႃႈ သမၼၶူဝ်းတူမ်း ဢၼ်ႁဝ်းလႆႈၵူဝ်းၵႂၢႆႇ ၼႂ်းၸၢတ်ႈပၢၼ်ဝၼ်းမိူဝ်ႈၼႆႉၼႃႇ ဢၼ်ၼႆႉပဵၼ်ၶွင်ၽြႃးပဵၼ်ၸဝ်ႈ သမၼၶူဝ်းတူမ်း ဢၼ်ၼႆႉၶႃႈ ပီႈၼွင်ႉၶဝ်ၶႃႈ။ ႁဝ်းၶႃႈမီးတၢင်းမုင်ႈမွင်း တၢင်းယိူင်းဢၢၼ်းဝႃႈ ၼိုင်ႈ ၶႂ်ႈႁႂ်ႈပီႈၼွင်ႉတႆးႁဝ်းၶဝ် လႆႈႁၼ်ဝႃႈ ဢၼ်ႁဝ်းၵူဝ်းၵႂၢႆႇၽြႃးပဵၼ်ၸဝ်ႈမႃး 2563 ပီ ၽြႃး ပုတ်ႉထသႃႇသၼႃႇၼႆႉၼႆၶႃႈၼေႃႈ ႁဝ်းလႆႈဝႆႈၼမ်ႉၵမ်း ၼမ်ႉထမ်း တြႃးမၼ်းၸဝ်ႈသေ ယဝ်ႉၵေႃႈ ႁဝ်းလႆႈၵူဝ်းၵႂၢႆႇ ႁဝ်းလႆႈႁဵတ်းတၢင်းလီ ပႆၸွမ်းတိူင်ႇပၢင်ႇ ဝႆႈသႃႁႃ ၵူႈဝၼ်းၵူႈဝၼ်းၼႆၶႃႈ။ ဝၼ်းထီႉ 22 လိူၼ် 9 ပီ 2020 ႁဝ်းၶႃႈ ဝႆႉၶၢဝ်းယၢမ်းဢေႃႈလႄႈ လႆႈၵႂႃႇႁိူၼ်း ၵႂႃႇႁႃတီႈႁိူၼ်းပေႃႈလုင်းထွင်းလီ ဢၼ်ပဵၼ်တီႈဢွင်ႇထၢတ်ႈမျၢတ်ႈ ၽြႃးပဵၼ်ၸဝ်ႈ လႆႈမႃးႁွတ်ႈတီႈႁိူၼ်းၼႆႉၼႆၶႃႈၼႃႇ။ ႁဝ်းၶႃႈလႆႈၵႂႃႇႁွတ်ႈဢေႃႈ လႆႈၵႂႃႇတိူင်ႇပၢင်ႇ ၵၢဝ်ႇထိုင်ဝႃႈ ႁဝ်းၶႃႈတေႁဵတ်းၶလိပ်ႉဢေႃႈ သွင်မႃး တေၽိတ်ႈပၢင်းမႃး ၽိတ်ႈပၢင်းဢဝ်မိူဝ်းဝႆႉတီႈၵွင်းမူးၼႂ်းမိူင်းတႆး ၽူႈလႂ်သေဢမ်ႇဝႃႈ ႁဵတ်းၵွင်းမူး ႁဵတ်းၽြႃး ပေႃးပဵၼ်ဢၼ်တီႈၸႅတ်ႈ ဢၼ်တီႈလီ ၶႂ်ႈလႆႈဢေႃႈၼႆၵေႃႈ ၵပ်းသိုပ်ႇမႃး ႁဝ်းၶႃႈတေဢဝ်ၶၢဝ်းယၢမ်း ဢဝ်တၢင်းလီၼႆႉလႄႈ တေလႆႈၵႂႃႇၽိတ်ႈပၢင်း တေဢဝ်မိူဝ်းပၼ်ၸွႆႈလိူဝ် ပေႃးပီႈၼွင်ႉတႆးၶဝ် သင်ႇၶႃႇၸဝ်ႈၶဝ် ဢၼ်လႆႈႁၼ်ၶလိပ်ႉဝီႇတီႇဢူဝ်ႇၼႆႉသေတႃႉၼႆၵေႃႈ ပေႃးဝႃႈၶႂ်ႈလႆႈ ႁဝ်းၶႃႈတေဢဝ်ပုၼ်ႈၽွၼ်း ႁဝ်းၶႃႈတေၸွႆႈၵမ်ႉထႅမ် တေၵပ်းသိုပ်ႇၵပ်းသၢၼ်ပၼ်ၼႆၶႃႈၼေႃႈ။ ပေႃးဝႃႈတီႈလႂ်ပေႃးၶႂ်ႈလႆႈ ဢမ်ႇဝႃႈယူႇၼႂ်းမိူင်းတႆး ယူႇၼႂ်းမိူင်းမၢၼ်ႈၼႃႇ ႁဝ်းၶႃႈတေဢဝ်ပုၼ်ႈၽွၼ်းၼႃႇ ၸွႆႈၵမ်ႉထႅမ်ပၼ်ၼႆၶႃႈၼေႃႈ။ ထၢတ်ႈၽြႃးပဵၼ်ၸဝ်ႈ ဢၼ်မျၢတ်ႈ ပဵၼ်တူၼ်မျၢတ်ႈၼႆႉၼႆၶႃႈ ပေႃးၵူၼ်းႁဵတ်းဢဝ်တႄႉဝႃႈ မိူဝ်ႈၵႆႈႁဝ်းၶႃႈလၢတ်ႈယဝ်ႉၼေႃႈ မၼ်းတေမိူၼ်ၵၼ်ၵႂႃႇတင်းသဵင်ႈ။ ပေႃးပဵၼ်ဢၼ်တႄႉ တေဢမ်ႇမိူၼ်ၵၼ်။ ၵူၼ်းတႄႉၵေႃႈ တိုၼ်းႁဵတ်းၼႃႇ တိုၼ်းပဵၼ်ၵူၼ်းတႄႉၼႆၶႃႈၼေႃႈ။ ၵူၼ်းဢမ်ႇတႄႉၵေႃႈ တိုၼ်းတေပဵၼ်ၵူၼ်းဢမ်ႇတႄႉ။ ဢၼ်ၼႆႉပဵၼ်ပၢႆးသွၼ်ၶွင်ပေႃႈလုင်းထွင်းလီ။ လုင်းထွင်းလီ ႁဵတ်းၵၢၼ်ဝႆႈၽြႃး ၼႂ်းၼိုင်ႈဝၼ်းၼႆႉၼႆႉ တေဝႆႈၽြႃး သွင်မႃးၼင်ႈတြႃး ယဝ်ႉၵေႃႈ ပေႃးလူႇသွမ်းၼႆ တီႈၼႂ်းႁွင်ႈထၢတ်ႈမျၢတ်ႈၼႆႉၼႆႉ ႁွင်ႈၽြႃးၶွင်လုင်းထွင်းလီၼႆႉ တေမီးသင်ၵေႃႈ တေဝႆႈၼၼ်ႉ ဢမ်ႇတႅပ်းတတ်းဝႃႈ မိူဝ်ႈၼႆႉတေလႆႈဝႆႈသင်ၼႆၶႃႈၼေႃႈ။ ဢၼ်ၼႆႉၵေႃႈ ပဵၼ်ဢၼ်တၢင်းႁူႉ ဢၼ်ႁဝ်းၶႃႈလႆႈဢဝ်မႃးပၼ်။ ပေႃႈလုင်းထွင်းလီ လႆႈလၢတ်ႈဝႃႈ ၵၢၼ်ႁဵတ်းၵၢၼ်ၽြႃး ဝၼ်းမိူဝ်ႈၼႆႉ ထၢတ်ႈၽြႃးဢၼ်မျၢတ်ႈ ဢၼ်ၶႅမ်ႉ ဢၼ်သုင်သုတ်း ၼႂ်းပုတ်ႉထသႃႇသၼႃႇ ႁႂ်ႈလႆႈ သမ်ႉလႆႈမႃး ၸူႉႁွမ်တွမ်ဝႆႉ တီႈႁိူၼ်းပေႃႈလုင်းထွင်းလီၼႆၶႃႈၼႃႇ။ ႁဝ်းၶႃႈၵေႃႈ လႆႈၵႂႃႇထွမ်ႇ လႆႈၵႂႃႇထၢမ်မႃး ပေႃႈလုင်းထွင်းလီဝႃႈ ပဵၼ်ၸဝ်ႈ ၼိုင်ႈ တေလႆႈႁဵတ်းသိုဝ်ႈသိုဝ်ႈယူဝ်းယူဝ်း၊ သွင် ႁဵတ်းသင်ၵေႃႈ ယူႇတီႈၸႂ် ဢမ်ႇၸႂ်ႈၵူတ်ႉၼႂ်း ဢမ်ႇၵူတ်ႉၼႂ်းၶေႃ ငေႃးၼႂ်းလုၵ်ႈ ႁဵတ်းၼႆၶႃႈၼေႃႈ။ ပေႃးဝႃႈႁဵတ်းၵၢၼ်တြႃးၵေႃႈ ႁဵတ်းတြႃး ႁဵတ်းလူႇတႄႉတႄႉ ယႃႇပေၵိၼ်ၸိၵ်းတွၵ်ႇၸွၵ်း ဢၼ်ဢူႈၶမ်းႁဝ်းၶႃႈ ယၢမ်ႈလၢတ်ႈယၢမ်ႈသွၼ်။ ၼမ်ႇပၢတ်ႈသၢမ်မႃး ပေႃးႁဵတ်းလီ ႁဵတ်းပုၼ်ႈတႃႇသႃႇသၼႃႇ ၽြႃးပဵၼ်ၸဝ်ႈ တိုၼ်းတေႁူႉ တိုၼ်းတေႁၼ် တိုၼ်းတေမႃးၸွႆႈၵမ်ႉထႅမ်လႄႈ တေလႆႈမႃးႁႃ။ ပေႃႈလုင်းထွင်းလီ ယၢမ်ႈတၢႆၵႂႃႇ ယဝ်ႉၵေႃႈ လႆႈ တိုၼ်ႇၶိုၼ်ႈမႃး ပေႃႈလုင်းထွင်းလီ လႆႈယၢမ်ႈႁၼ်တႃၼိူဝ်ႉ လႆႈထူပ်းထိုင် ၽြႃးပဵၼ်ၸဝ်ႈ။ ၵွပ်ႈပေႃႈလုင်းထွင်းလီဝႃႈ ႁဝ်းၶႃႈႁၼ်လုၵ်ႈၽြႃးပဵၼ်ၸဝ်ႈၵူၺ်း ပႆႇလႆႈႁၼ်တူဝ်တႄႉၼႆ ၼင်ႈယူႇၼႂ်းႁွင်ႈၽြႃး တီႈႁိူၼ်းပေႃႈလုင်းထွင်းလီလႄႈ ၽြႃးပဵၼ်ၸဝ်ႈလႆႈႁႂ်ႈမႃးႁၼ် တေမီးႁုၼ်ႇႁၢင်ႈၽြႃးပဵၼ်ၸဝ်ႈ ဢၼ်ပေႃႈလုင်းႁၼ်ဝႆႉ ၸပ်းတီႈတႃ တေပဵၼ်ၸိူင်ႉၼႆၸိူင်ႉၼႆၼႆၶႃႈ။ ႁဝ်းၶႃႈတေဢဝ်ထၢတ်ႈၽုင်ႇဢၼ်လႂ်မႃးသူင်ႇပၼ်ပီႈၼွင်ႉၶဝ်ႁၼ်ၼႆၶႃႈၼေႃႈ။ ဝၼ်းမိူဝ်ႈၼႆႉ ယွၼ်းဢဝ်ၵုသူဝ်ႇ ၵုင်ႇမုၼ်တၢင်းလီ ဢၼ်ၸဝ်ႈၶဝ်လႆႈႁဵတ်းဝႆႉ ၵူႈၵေႃႉၵူႈပႃး ႁႂ်ႈဢွၼ်ႁူဝ်ၸုင်ၸၼ် ႁႂ်ႈလႆႈႁူပ်ႉထိုင်တၢင်းလီ ႁႂ်ႈလႆႈၶဝ်ႈထိုင်ၽြႃးပဵၼ်ၸဝ်ႈ ႁႂ်ႈလႆႈၶဝ်ႈထိုင်တြႃးပဵၼ်ၸဝ်ႈ ႁႂ်ႈလႆႈမီးတၢင်းၼပ်ႉယမ် တိူင်ႇပၢင်ႇ ၵူဝ်းၵႂၢႆႇၽြႃးပဵၼ်ၸဝ်ႈ ယႃႇပေႁႂ်ႈႁၢႆ။ သွင်မႃး ႁႂ်ႈလႆႈတိူင်ႇပၢင်ႇ ၵူဝ်းၵႂၢႆႇထိုင် ထမ်းတြႃးၽြႃးပဵၼ်ၸဝ်ႈ။ သၢမ်မႃး ႁႂ်ႈၵူဝ်းၵႂၢႆႇတၢင်ႇထိုင် သင်ႇၶႃႇၸဝ်ႈၶဝ် ဢၼ်လႆႈႁၵ်ႉသႃသိၼ်သီႇလ လႆႈႁဵတ်းတၢင်းလီ လႆႈမီးသိၼ်သီႇလ ဢၼ်ၼႆႉႁဝ်းလူဝ်ႇလႆႈ ၵူဝ်းၵႂၢႆႇ ယႃႇပေမၢင် ယႃႇပေပွႆႇ။ ယဝ်ႉၵေႃႈ သီႇမႃး ႁႂ်ႈတင်ႈၸႂ်ႁဵတ်းတၢင်းလီ ယႃႇႁႂ်ႈထွႆ။ ပေႃးႁဝ်းမီးတၢင်းႁၵ်ႉၵူဝ်းၵႂၢႆႇဝႆႉယူႇၼႂ်းပုတ်ႉထၸဝ်ႈ ၽြႃးပဵၼ်ၸဝ်ႈၼႆႉၼႃႇ။ သွင်မႃး ပေႃးႁဝ်းႁၵ်ႉၵူဝ်းၵႂၢႆႇ သတ်ႉထႃႇ ဢမ်ႇမီးႁၢႆ ဢမ်ႇမီးၸၢင်ၵႂႃႇ ၼႂ်းသင်ႇၶႃႇၸဝ်ႈ ဢၼ်မီးသိၼ်သီႇလ ဢၼ်ႁဵတ်းတၢင်းလီၼႆၶႃႈၼေႃႈ။ ၸိူဝ်းၼႆႉ တူဝ်ပီႈၼွင်ႉၶဝ် တေလႆႈထူပ်း တေလႆႈၺႃး မင်ႇၵလႃႇတၢင်းလီ ၽြႃးပဵၼ်ၸဝ်ႈ မင်ႇၵလႃႇတၢင်းလီ ၸဝ်ႈသင်ႇၶႃႇၶဝ် ထမ်းတြႃးသင်ႇၶႃႇ ႁႂ်ႈဢွၼ်ႁူဝ်ၸုင်ၸၼ်ပီႈၼွင်ႉၶဝ် ႁႂ်ႈမီးပၢႆးယူႇလီ ႁႂ်ႈၵႆၽေးၶဵၼ်ယေႃးၵႃႇ ႁႂ်ႈယူႇၵႆၵူၼ်းဢမ်ႇလီ ႁႂ်ႈငႄႈၵူၼ်းလီ ႁႂ်ႈယူႇၸမ်ၵူၼ်းလီ ႁႂ်ႈယူႇၸမ်ၼႃႈၵၢၼ်ဢၼ်လီလီ ဢၼ်ဢွၼ်ပီႈၼွင်ႉၶဝ်လႆႈႁဵတ်းတၢင်းလီ။ မိူဝ်ႈၼႆႉ ယွၼ်းမႂ်ႇသုင် သႃႇထု။